မႂ်ႇသုင်တႆးၵေႃႉႁေႃလမ်းလွင်ႈသဵင်ၶႃႈ။ မိူဝ်ႈၼႆႉၵေႃႈ တေမႃးၶႆႈၼႄတႆးၵေႃႉၶဝ် ဢၼ်ၸၢႆးၵႅမ်မိူင်းတႅမ်ႈလွင်ႈပိတ်ႉၶွႆႇၼႄတႆးၵေႃႉၶဝ်ၼႆႉ တေမႃးမွၵ်ႇလၢတ်ႈၼႄလွင်ႈပိတ်ႉၶွႆႇၼႆႉၶႃႈၼေႃႈ။ မၼ်းတႅမ်ႈလွင်ႈဝႃႈ ပိတ်ႉၶွႆႇ လႄႈပဵၼ်ပိတ်ႉၶွႆႇ တႃႇ 21 ဝၼ်းၼႆႉ မၼ်းတၢင်ႇဝႆႉၼမ်ၼေႃႈ။ ၵႅမ်မိူင်းၼႆႉ ၶဝ်ႈႁႃတူၺ်းၼႂ်းၾဵတ်ႉပုၵ်ႉၼၼ်ႉလႆႈယူႇၶႃႈၼေႃႈ။ ဝၼ်းထီႉ 1 ငိုၼ်းဢိၼ်ႇထႃႇၼႅတ်ႉ ဢၼ်ၵမ်ႈပႃႈၼမ်ႁူႉၸၵ်းၼၼ်ႉ မၢင်ၸိူဝ်းၵေႃႈႁွင်ႉဝႃႈ ပိတ်ႉၶွႆႇၼႆၶႃႈၼႃႇ။ ပိူၼ်ႈၵႅမ်လွင်ႈပိတ်ႉၶွႆႇ မိူဝ်ႈဝၼ်းထီႉ 2 1 လိူၼ် 1 2009 ၼႃႇ မီးၵူၼ်းၸႂ်ႉၸိုဝ်ႈ တၢင်ႇၸိုဝ်ႈသႂ်ႇဝႃႈ သႃႇထူဝ်ႇသျိ ၼႃႇၶႃႇမူဝ်ႇထူဝ်ႇ ၼႃႇ လႆႈႁဵတ်းဢွၵ်ႇပိတ်ႉၶွႆႇယဝ်ႉ တူဝ်ႈလီငၢမ်းဢႃႇ။ ဢမ်ႇဝႃႈၵူၼ်းႁဵတ်းပိတ်ႉၶွႆႇၼႆႉ တေပဵၼ်ၵူၼ်းၵေႃႉလဵဝ် ႁိုဝ် ပဵၼ်ၸုမ်းၵေႃႈလီ ၶဝ်လႆႈႁဵတ်းၶူင်သၢင်ႈဢွၵ်ႇ ၶရိပ်ႉထူဝ်ႇၶရႅၼ်ႇသီႇ ၼႆၶႃႈၼေႃႈ ၵပ်းဢွၼ်တၢင်းသုတ်းၼႂ်းလုမ်ႈၾႃႉ။ တွၼ်ႈတႃႇတေလႅၵ်ႈလၢႆႈၵူႈလွင်ႈလွင်ႈ ဢၼ်ႁဝ်းႁူႉၸၵ်းလႄႈပွင်ႇၸႂ်ဝႆႉ တွၼ်ႈတႃႇတေၸႂ်ႉၶေႃႈဢၼ်မၢၼ်ႇမႅၼ်ႈၼၼ်ႉ တူဝ်ၼႃႈပိတ်ႉၶွႆႇ တေလႅပ်ႈပဵၼ်ပီတူဝ်ယႂ်ႇ ဢၼ်မီးတီႈပွင်ႇ ၵၢၼ်ၵပ်းသိုပ်ႇၶၢမ်ႈလုမ်ႈၾႃႉ ဢမ်ႇမီးလွင်ႈၶွမ်ႇလႅၼ် ဢမ်ႇမီးသုၼ်ၵၢင်လႄႈ ႁဵတ်းႁႂ်ႈႁဝ်း သၢမ်ႁၢတ်ႈႁပ်ႉသူင်ႇငိုၼ်းၸူးၵၼ်လႆႈ လူၺ်ႈၸႂ်ႉပိတ်ႉၶွႆႇတူဝ်ပီႇ တၢင်းၼႃႈပဵၼ်တူဝ်လဵၵ်ႉ။ မၼ်းပဵၼ်ငိုၼ်းဢၼ်မၵ်းမၼ်ႈတၢင်းၼမ်ဝႆႉ ပဵၼ်ပိူင်တၢႆလႄႈ ႁႅင်းႁဵတ်းဢွၵ်ႇမၼ်း တေဢေႇမႃးၵမ်းလွႆးလွႆး။ မၼ်းပၼ်တိူဝ်ႉတၢင်းပၼ်ၶႂၢင်ႉႁႂ်ႈႁဝ်းသူင်ႇငိုၼ်းၸူးၽႂ်တီႈလႂ်ၵေႃႈလႆႈ ၼႂ်းလုမ်ႈၾႃႉၼႆႉ ဢမ်ႇတၢပ်ႈလူဝ်ႇပိုင်ႈဢိင်တူဝ်ၵၢင် ဢၼ်တေမႃးႁဵတ်းၵၢၼ်ပၼ်ၼႆ။ ပိတ်ႉၶွႆႇဢၼ်လႆႈဢွၵ်ႇမႃး တွၼ်ႈတႃႇႁဵၼ်းလွင်ႈလၢၵ်ႇလၢႆးသင် မၼ်းၵူၺ်းဢွၵ်ႇမႃး တွၼ်ႈတႃႇယိုၼ်ႈပၼ်တူဝ်လိူၵ်ႈ ဢၼ်လီလိူဝ်သေၵၢၼ်ငိုၼ်းၵဝ်ႇ ဢၼ်ႁဝ်းၸႂ်ႉတိုဝ်းယူႇတေႃႈလဵဝ်။ လွင်ႈဢမ်ႇၽဵင်ႇပဵင်းလႄႈ ၵၢၼ်ငိုၼ်းဢၼ်မီးၶၼ်ငိုၼ်းလူတ်းယွမ်း ၵူႈမိုဝ်ႉၵူႈဝၼ်းၼႆႉ လွင်ႈဢၼ်လႆႈဢဝ်တူဝ်ၵၢင်ဢွၵ်ႇပႅတ်ႈၼႆႉယဝ်ႉ မၼ်းတေၸွႆႈႁႂ်ႈ လွင်ႈသုၵ်ႉသၵ်ႉယုင်ႈလူင် ၼႂ်းၵၢၼ်ငိုၼ်း ဢၼ်ၵုမ်းထိင်းၵူၼ်းႁဝ်း မွၵ်ႈ 2 လၢၼ်ႉၵေႃႉ ၼႂ်းလုမ်ႈၾႃႉၼႆႉ ဢွၵ်ႇပူၼ်ႉလွတ်ႈသေ ႁဵတ်းႁႂ်ႈၵူႈၵေႃႉ ၶဝ်ႈထိုင်ၵၢၼ်ငိုၼ်းလႆႈငၢႆႈငၢႆႈလူမ်လူမ်လႄႈ ပဵၼ်လွင်ႈပွတ်းဢွၼ်ႇတွၼ်ႈၼိုင်ႈ ၼႂ်းၵၢၼ်ငိုၼ်းမႂ်ႇၼႃႇ။ ပိတ်ႉၶွႆႇလႄႈ ၵႄႈလိတ်ႈပၼ်ႁႃသင် သုၼ်ၵၢင် centralization ပိတ်ႉၶွႆႇ ဢၼ်ပဵၼ်လွင်ႈသုၼ်ၵၢင် မိူၼ်ၼင်ႇ ၶမ်ႇပၼီႇ ၶရႅတ်ႉတိတ်ႉၶၢတ်ႉ ယေးငိုၼ်းလူင်ၸိုင်ႈမိူင်း ဢၼ်ယိုၼ်ယၼ် လွင်ႈႁပ်ႉသူင်ႇငိုၼ်းပၼ်ၵၼ် ပၼ်ႁဝ်းဢွၵ်ႇပႅတ်ႈ လႄႈ ၽိူဝ်ႇတေပိုင်ႈဢိင် ယုင်ႉသၢင်ႈပိုၼ်ႉထၢၼ်ၵၢၼ်ငိုၼ်းတေႃႈလဵဝ်ၼႆႉ ႁပ်ႉသူင်ႇငိုၼ်းၼၼ်ႉ ပိတ်ႉၶွႆႇမႃးတႅၼ်းႁႂ်ႈ ႁဝ်းၸၢင်ႈႁပ်ႉသူင်ႇငိုၼ်းပၼ်ၵၼ်လႆႈ ၼႂ်းၵႄႈၵၢင်ၵေႃႉၼိုင်ႈလႄႈတင်းၵေႃႉၼိုင်ႈ ဢမ်ႇတၢပ်ႈလူဝ်ႇယုမ်ႇယမ်ၸႂ်တူဝ်ၵၢင် ဢၼ်လူင်ပွင်ၸိုင်ႈ ယိပ်းထိင်းဝႆႉ ၵူတ်ႇထတ်းၸႅတ်ႈသေလႆႈ verifiability ငိုၼ်းၵူႈမဵတ်ႉၼႂ်းပိတ်ႉၶွႆႇ ႁဝ်းၸၢင်ႈၵူတ်ႇထတ်းၸႅတ်ႈလႆႈ မိူၼ်ငိုၼ်းဢၼ်ႁဝ်းၸႂ်ႉတေႃႈလဵဝ် ငိုၼ်းဢၼ်လူင်ပွင်ၸိုင်ႈၵမ်ႉထႅမ်ၼၼ်ႉ မိူၼ်ၼင်ႇငိုၼ်းတေႃႇလႃႇပွမ် တင်းၼမ် ဢၼ်ယူႇၼႂ်းတူင်ႇဝူင်းပၢႆးမၢၵ်ႈမီး ၽၢႆႇၽၢၼ်ႇတႃႇမိူင်း US လမ်းၶၢတ်ႈဝႃႈ ငိုၼ်းတေႃႇလႃႇၼႂ်းၵႃႈ 10,000 ဝႂ်ၼၼ်ႉ တိုၼ်းမီးငိုၼ်းပွမ်ဝႆႉယူႇ 1 ဝႂ်လႄႈ ၵူၼ်းထမ်ႇမတႃႇၶဝ် ဢမ်ႇၸၢင်ႈၸႅၵ်ႇလႅၵ်ႈလႆႈဝႃႈ။ ၸိူင်ႉၼၼ်လႄႈၵေႃႈ ဢမ်ႇမီးၽႂ်တေၸၢင်ႈႁဵတ်းပိတ်ႉၶွႆႇပွမ်ဢွၵ်ႇမႃးလႆႈ ယွၼ်ႉဝႃႈ ၼႂ်းၼႅင်ႈပိတ်ႉၶွႆႇၼၼ်ႉ ထုၵ်ႇဢဝ်လၢႆးပလွၵ်ႉၶျဵၼ်း ဢၼ်ဢိင်ပိုင်ႈလၢႆးၶရိပ်ႉထူဝ်ႇၶရႅၼ်ႇသီႇသေ ႁႄႉၵင်ႈဝႆႉလႄႈ ၵူႈၵေႃႉတေၸၢင်ႈၶဝ်ႈထိုင် ၵူတ်ႇထတ်းၸႅတ်ႈသေလႆႈယူႇဝႃႈၼႆ။ မၼ်းပဵၼ်လွင်ႈဢၼ်ပွမ်ႁိုဝ် ဢၼ်ၼၼ်ႉတႄႉ ငိုၼ်းၵႆႉ ဢိၼ်ႇၾလေးသျိၼ်း ပိတ်ႉၶွႆႇ ထုၵ်ႇမၼ်းမၼ်ႈတင်းၼမ်ဝႃႈ ဝႆႉသုင်သုတ်း တီႈ 21 လၢၼ်ႉမဵတ်ႉလႄႈ တေဢမ်ႇမီးပိတ်ႉၶွႆႇလႆႈၼမ်လိူဝ်သေၼၼ်ႉထႅင်ႈ။ ဢမ်ႇမီးၽႂ်လႂ်တေၸၢင်ႈႁဵတ်းဢွၵ်ႇပိတ်ႉၶွႆႇထႅင်ႈ မိူၼ်ၼင်ႇငိုၼ်းတေႃႇလႃႇ ဢၼ်ထုၵ်ႇႁဵတ်းဢွၵ်ႇမႃးၼမ်လူၼ်ႉသေ ႁဵတ်းႁႂ်ႈၶၼ်ငိုၼ်းလူတ်းယွမ်း။ ပိတ်ႉၶွႆႇ ဢမ်ႇမိူၼ်ၼင်ႇငိုၼ်းဢၼ်ႁဝ်းၸႂ်ႉတေႃႈလဵဝ် မၼ်းဢမ်ႇဢဝ်ဢမ်ႇၼၢတ်ႈ ၵၢၼ်ၸႂ်ႉၸၢႆႇငိုၼ်းလႄႈ ၵႃႈၶၼ်ၼႂ်းတူဝ်မၼ်း ဢွၵ်ႇၼႂ်းမိုဝ်းႁဝ်းပႅတ်ႈ။ ဢမ်ႇဝႃႈၶၢဝ်းယၢမ်းတေပူၼ်ႉၵႂႃႇႁိုင်တၢၼ်ႇလႂ် ၸဝ်ႈၵဝ်ႇလူယဝ်ႉသေ ဢမ်ႇပွင်ႇၸႂ်လွင်ႈဢၼ်တႅမ်ႈၼႄပႃးပႃႈၼိူဝ်ၸိူဝ်းၼႆႉၼၼ်ႉႁႃႉ။ ယႃႇမႆႈၸႂ်သင်ဝႃႈ လွင်ႈတေႃႈလဵဝ် လွင်ႈပလွၵ်ႉၶျဵၼ်းလႄႈ လွင်ႈဢမ်ႇမီးငိုၼ်းသုၼ်ၵၢင် သႅၼ်ႇထရႄႇလၢႆႇၸေးသျိၼ်းလႄႈ ဢၼ်တိုၵ်ႉသုၵ်ႉယုင်ႈ တႃႇႁႂ်ႈၸဝ်ႈၵဝ်ႇတေပွင်ႇၸႂ်လႆႈၸိုင် တွၼ်ႈ တၢင်းဢၼ်တႅမ်ႈၼႄၼၼ်ႉ တေသပ်းလႅင်းၼႄႁူဝ်ၶေႃႈယွႆႈမၼ်းၵႂႃႇ။ တီႈတႄႉမၼ်း ႁဝ်းဢမ်ႇတၢပ်ႈလူဝ်ႇပွင်ႇၸႂ်ပႆ ထႅၵ်ႉၼိၵ်ႉၶိူဝ်းဢၼ်မၼ်းၼမ်ပူၼ်ႉၵေႃႈလႆႈယူႇ။ ၸိူင်ႉႁိုဝ်ၵေႃႈလီ ဢမ်ႇပွင်ႇဝႃႈႁဝ်းတေၸႂ်ႉယုမ်ႇယမ်လိူဝ်ပိတ်ႉၶွႆႇၵႃႈႁိုဝ်ၵေႃႈယဝ်ႉ သူမီးသုၼ်ႇတႃႇတေသၢၼ်ၶတ်းလႆႈတႅမ်ႈ တဵမ်တဵမ်ထူၼ်ႈထူၼ်ႈယူႇ။ ယွၼ်ႉဝႃႈ ၼႂ်းၵၢၼ်ငိုၼ်းပိတ်ႉၶွႆႇၼႆႉ မၼ်းဢမ်ႇဢဝ်လွင်ႈယုမ်ႇယမ်ၼိူဝ်ၵူၼ်းႁဝ်းသေၵေႃႉၵေႃႉ ၸုမ်းသေၸုမ်း ၸုမ်းၼႆႉဢွၵ်ႇပႅတ်ႈ။ ႁဝ်းဢမ်ႇတၢပ်ႈလူဝ်ႇပိုင်ႈဢိင်ၼိူဝ်လွင်ႈယုမ်ႇယမ်သင်သေလွင်ႈ။ ၵူၺ်းၵႃႈ ဢၼ်ႁဝ်းဢမ်ႇတၢပ်ႈလူဝ်ႇယုမ်ႇယမ်ၽႂ်သေၵေႃႉၼႆၼၼ်ႉ မၼ်းတေႁဵတ်းႁိုဝ်ႁဵတ်းၵၢၼ်ၵႂႃႇလႆႈလႃႇ။ ႁဝ်းတေႁဵတ်းႁိုဝ်ႁူႉဝႃႈ ပိတ်ႉၶွႆႇဢမ်ႇလႅၼ်ႁဝ်း ၸွင်ႇပိတ်ႉၶွႆႇတေႁဵတ်းႁႂ်ႈႁဝ်းပဵၼ်သထေးၽူႈမၢၵ်ႈလႆႈႁိုဝ်။ ပိတ်ႉၶွႆႇမီးၵႃႈၶၼ်တူဝ်မၼ်းတႄႉယူႇႁႃႉ။ လႅပ်ႈတေမီးသေၵေႃႉၵေႃႉ ၵုမ်းၵမ်ပိတ်ႉၶွႆႇဝႆႉ ၸွင်ႇၸႂ်ႈႁိုဝ်။ ၶေႃႈထၢမ်လႄႈ ၶေႃႈထၢမ်ၸိူဝ်းၼၼ်ႉ တေမီးၶေႃႈတွပ်ႇမၼ်းယူႇ ၼႂ်းတွၼ်ႈတၢင်းၼႃႈ။ မွင်မွင်း တေလႆႈၵူႈလွင်ႈ မိူၼ်ၼင်ႇ သိုဝ်ႉပိတ်ႉၶွႆႇ ၵပ်းဢွၼ်တၢင်းသုတ်း တေႃႇသူႈၵၢၼ်ငိုၼ်းလုမ်ႈၾႃႉ ဢၼ်လွတ်ႈလႅဝ်းၸိူဝ်းၼၼ်ႉယူႇ။ လွင်ႈပလွၵ်ႉၶျဵၼ်းၶွင်ပိတ်ႉၶွႆႇ ၸႂ်ႉပလွၵ်ႉၶျဵၼ်း ဢၼ်ယိုင်ႈယႂ်ႇလႄႈသေ လွင်ႈလိုၵ်ႉလမ်ႇလူင်ၼႆႉ တေလုၵ်ႉၽိုၼ်ႉပႆ ထႅၵ်ႉၼိၵ်ႉ ထႅၵ်ႉၼူဝ်ႇလူဝ်ႇၵျီႇ ႁဝ်းတေႃႈလဵဝ်။ မိူဝ်ႈၶတ်းၸႂ်ဝူၼ်ႉဝႃႈ ပွင်ႇၸႂ်ဝႃႈ ပလွၵ်ႉၶျဵၼ်း ႁဵတ်းၵၢၼ်ၸိူင်ႉႁိုဝ် ၵူၺ်းၵႃႈ တုမ်ႇၶီႈၼိူဝ်ႉ ပေႃးလုၵ်ႉယဝ်ႉ ၵူၺ်းၵႃႈ ၸဝ်ႈၵဝ်ႇၵေႃႈ လႅပ်ႈတေႁူႉလွင်ႈမၼ်းယူႇ ၽွင်ႈမၼ်းဝႃႈ ဝႃႈမၼ်းပဵၼ်သင်ၼႆ ယွၼ်ႉၶေႃႈတွပ်ႇမီး ၼႂ်းၸိုဝ်ႈမၼ်းၼၼ်ႉၵူၺ်း။ ၸႂ်ႈယဝ်ႉ မၼ်းပဵၼ်သၢႆထႅၵ်ႉ ၸိူၵ်ႈၶႅင် ဢၼ်ၵွင်ႉထိူၵ်ႈ တိူၵ်ႈသေ သိမ်းၶေႃႈမုၼ်းဝႆႉ တႃႇႁႂ်ႈၵူႈၵေႃႉ ၸႅတ်ႈသေလႆႈ ၽႂ်လႂ်သေဢမ်ႇဝႃႈ ၸၢင်ႈၶဝ်ႈတူၺ်းလႆႈ လႄႈ ထုၵ်ႇၵူတ်ႇထတ်း ယိုၼ်ယၼ် ႁပ်ႉသူင်ႇငိုၼ်း ဢၼ် သူင်ႇငိုၼ်းဢၼ်မၢၼ်ႇမႅၼ်ႈတင်းမူတ်း။ ၵူၺ်းလွင်ႈပိတ်ႉၶွႆႇ ၾူးၼူတ်ႉ တၢင်းလုမ်ႈၾႃႉ ဢၼ်မီးၽိုၼ်မိုၼ်ႇၶေႃႈမုၼ်း ႁပ်ႉသူင်ႇငိုၼ်းမိူၼ်ၵၼ်ၼၼ်ႉ တင်းမူတ်း ဢိင်ဢဝ်လွင်ႈၽိုၼ်ယိုၼ် လွင်ႈႁပ်ႉသူင်ႇငိုၼ်းၼၼ်ႉ ထုၵ်ႇပလွၵ်ႉၶျဵၼ်း ႁူမ်ႇလူမ်ႈဝႆႉယဝ်ႉသေလႄႈ ဢမ်ႇတၢပ်ႈလူဝ်ႇမီးလွင်ႈယုမ်ႇယမ် ၼိူဝ်သုၼ်ၵၢင်လႂ် ပိူဝ်ႈတႃႇႁႂ်ႈၶဝ်ႁွင်ႉႁပ်ႉပၼ်ဝႃႈ မဵတ်ႉငိုၼ်းၸဝ်ႈၵဝ်ႇၼၼ်ႉ ပဵၼ်ဢၼ်တႄႉယူႇႁႃႉၼၼ်ႉ ႁပ်ႉႁွင်းပၼ်လွင်ႈယဝ်ႉ တူဝ်ႈၼႂ်းၵၢၼ်သူင်ႇႁပ်ႉငိုၼ်းၸဝ်ႈၵဝ်ႇ။ ၽိူဝ်ႇတေပဵၼ်ၸိူင်ႉၼၼ် ဢၼ်ႁဝ်းလူဝ်ႇၼၼ်ႉ ပဵၼ်လွင်ႈၵူတ်ႇထတ်းလႆႈ လွတ်ႈလွတ်ႈလႅဝ်းလႅဝ်းၵူၺ်းလႄႈ လွင်ႈႁဵတ်းပၢႆးၼပ်ႉလႄႈ ပလွၵ်ႉၶျဵၼ်း ဢၼ်ၶဝ်မၢႆၼပ်ႉဝႆႉ ၼႅၼ်ႈၼႃၸိူဝ်းၼၼ်ႉ ပဵၼ်ယိုၼ်ယၼ်ပၼ်ႁဝ်းယဝ်ႉ။ ပိတ်ႉၶွႆႇ ပဵၼ်ငိုၼ်းဢၼ်မၼ်ႈၵိုမ်း မၼ်းဢမ်ႇမီးလွင်ႈသုင်ႇလပ်ႉလႂ် ႁၼ်ႁႄႉတႃဝႆႉဝႃႈ ၵၢၼ်ငိုၼ်းတေႃႈလဵဝ် မၼ်းလူႉလႅဝ်ၵႂႃႇၵမ်းလွႆးလွႆး မိူၼ်ၼင်ႇ ငိုၼ်းၵႂ်ႈ ၶၼ်ငိုၼ်းလူတ်းယွမ်းမႃး ပၢႆးမၢၵ်ႈမီးလုမ်ႈၾႃႉ ဢမ်ႇမီးလွင်ႈပဵင်ႇပဵင်းၵႂႃႇၸိူဝ်းၼႆႉ မၼ်းမီးၼမ်ႉတွၼ်းပုၼ်ႈတႃႇၵူၼ်း တႃႇမိူင်းမီးဢမ်းၼၢတ်ႈသုင်သုတ်း လူၺ်ႈငိုၼ်းဢၼ်ႁဝ်းၸႂ်ႉယူႇတေႃႈလဵဝ်ၼႆႉ ဢမ်ႇလႆႈဢဝ်ၶူဝ်းမီးၵႃႈၶၼ်သင် မႃးၵမ်ႉလၢင်ႉဝႆႉ။ မၼ်းပဵၼ်ၶိူင်ႈမိုဝ်းၸဝ်ႈၵဝ်ႇ ၸဝ်ႈဢမ်းၼၢတ်ႈၶဝ် ပိူဝ်ႈတႃႇၵုမ်းထိင်းၵူၼ်းႁဝ်း။ သင်ဝႃႈႁဝ်းၶႂ်ႈဢွၵ်ႇပူၼ်ႉ မူၼ်ႉတီႈဢမ်းၼၢတ်ႈဢၼ်ၵုမ်းထိင်းႁဝ်းၼၼ်ႉယူႇၸိုင် ႁဝ်းတၵ်းလူဝ်ႇလႅၵ်ႈလၢႆႈႁႃပိူင်မႂ်ႇယဝ်ႉ။ ပိတ်ႉၶွႆႇ ပဵၼ်ငိုၼ်းဢၼ်ဢမ်ႇမီးသုၼ်ၵၢင်ၵုမ်းထိင်း ဢမ်ႇမီးလူင်ပွင်ၸိုင်ႈလႂ်ၵုမ်းထိင်းလႆႈ။ ယွၼ်ႉၼၼ်လႄႈ မၼ်းဢမ်ႇမီးလွင်ႈတူၵ်းယူႇၼႂ်းမိုဝ်း ၸဝ်ႈဢမ်းၼၢတ်ႈလူင်ပွင်ၸိုင်ႈ ဢၼ်ၵႆႉၵႆႉဢိတ်းဢွၵ်ႇ ၸိူဝ်းၼၼ်ႉ။ လွင်ႈပိတ်ႉၶွႆႇၼႆႉ လႅပ်ႈတေပဵၼ်ၶေႃႈတွပ်ႇ ဢၼ်ႁဝ်းသွၵ်ႈႁႃယူႇ ၵႅမ်မိူင်းပိၼ်ႇတႅမ်ႈ။ တႄႉၵေႃႈ ၶဝ် မိူဝ်ႈၼႆႉတႄႉ ၶိုင်ၵႂႃႇဢိတ်းၶႃႈၼေႃႈ။ တၢင်ႇပဝ်ႇ ပၢတ်ႈၼႃႈၸၢင်ႈ တၢင်ႇၼႆထႅင်ႈၼႃႇ။ ပွင်ႇၸႂ်လႆႈ ဢမ်ႇႁူႉ။ ၶႃႈၵေႃႈ တေတႅမ်ႈ တေတၢင်ႇၼႆႉ မႃးဝႆႉတၢင်းတႂ်ႈၼႆႉၶႃႈ။ တႄႉၵေႃႈ ၶဝ်ပႆႇလူႇလူင်းၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ။ ၶွပ်ႈၸႂ်ၼမ်ၼမ်သဵင်ႈ။